မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 12 လိူၼ်ထူၼ်ႈ 3 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းပိူင်ပဵၼ် ဢၼ်လီတူၵ်းဢူၵ်းတူၵ်းၸႂ်လႄႈ ဢၼ်လီၵူဝ် ဢၼ်ၵိူတ်ႇၶိုၼ်ႈဝႆႉယူႇတီႈ တၢင်းပွတ်းတွၼ်ႈမိူင်းဢိၼ်းတီးယႃး ၼႆၼၼ်ႉၶႃႈဢေႃႈ။ မိူဝ်ႈလဵဝ်ၵေႃႈ ပဵၼ်ၶၢဝ်ႇငၢဝ်းတီႈလိုဝ်းလင်ဝႆႉယူႇ ဝႃႈၸိူင်ႉၼင်ႇၼႆၶႃႈ။ ၵူၼ်းဢႅဝ်ႇလႄႇတီႈၼႂ်းပိုၼ်ႉတီႈတီႈၼၼ်ႈ ဢွၼ်ၵၼ်ၼႅတ်ႈဢွၵ်ႇၼႆၶႃႈ ၵွပ်ႈပိူဝ်ႈမႆႈၸႂ်လွင်ႈႁူမ်ႇလူမ်ႈ တူဝ်ၸဝ်ႈၵဝ်ႇၽႂ်မၼ်း။ မိူဝ်ႈဝၼ်းထီႉ 10 လိူၼ်ထူၼ်ႈထီႉ 3 ပီ 2025 ၼႆႉ ယူႇတီႈႁွင်ႈၵၢၼ်ၶၢဝ်ႇရွႆႇတိူဝ်ႇ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၵူၼ်းဢႅဝ်ႇလႄႇ ဢၢၼ်ႇႁူဝ်ပၢၵ်ႇၵေႃႉမၼ်း ဢွၼ်ၵၼ်ဢွၵ်ႇတီႈမိူင်းႁမ်ႇပီႇ မိူင်းဢၼ်ပဵၼ်ပိုၼ်ႉတီႈဢႅဝ်ႇလႄႇၵိုၵ်းပိုၼ်းၶႃႈ ဢၼ်မီးဝႆႉယူႇတီႈ တၢင်းပွတ်းတွၼ်ႈတႂ်ႈၶွင်ၸိုင်ႈမိူင်းဢိၼ်းတီးယႃးၼႆၶႃႈဢေႃႈ။ ဝၢႆးလင်သေ လႆႈၵိူတ်ႇၶိုၼ်ႈပိူင်ပဵၼ် ၽူႈဢႅဝ်ႇလႄႇၸၢဝ်းဢိတ်ႇသရေးလႄႈ ၼၢင်းယိင်းထႅင်ႈၵေႃႉၼိုင်ႈ ပဵၼ်ၸၢဝ်းဢိၼ်းတီးယႃး ဢၼ်ပဵၼ်ၸဝ်ႈၶွင်ႁူမ်းသတေးၼၼ်ႉ ထုၵ်ႇၺႃးၵူၼ်းႁၢႆႉၵူၼ်းၸၢႆးလၢႆလၢႆၵေႃႉ ႁူမ်ႈၵၼ်ၵၼ်ႉၸၼ်လူလၢႆ ၼႆၼၼ်ႉၶႃႈဢေႃႈ။ ႁဝ်းၶႃႈမႃးႁူႉၸၵ်းမိူင်းၼႆႉဢိတ်းၼိုင်ႈၶႃႈ။ မိူင်းႁမ်ႇပီႇၼႆႉ ယၢမ်ႈပဵၼ်မိူင်းလူင်ၶွင်ဢႃႇၼႃႇၸၵ်ႉ ဝိၸႆးၼၶွၼ်းၼႆၶႃႈ။ သေယဝ်ႉလႄႈ ပဵၼ်ပိုၼ်ႉတီႈၵိုၵ်းပိုၼ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇယူႇၼႅတ်ႉသၵူဝ်ႇၶဝ်ၼႆႉၵေႃႈ လႆႈဢဝ်ၶဝ်ႈပႃးၼႂ်းသဵၼ်ႈမၢႆပိုၼ်ႉတီႈၵဝ်ႇၵႄႇၵိုၵ်းပိုၼ်း ဢၼ်ပဵၼ်ၶူဝ်းပူၺ်ၵဝ်ႇၵႄႇၸိူင်ႉၼႆၼၼ်ႉၶႃႈၼႃႇ။ ၵွပ်ႈၼၼ်လႄႈ ပိုၼ်ႉတီႈတီႈၼၼ်ႈၼၼ်ႉ မီးၵူၼ်းဢႅဝ်ႇလႄႇၼမ်ၼႃႇၶႃႈ။ ၽတ်ႉၽဵင်ႇ 1 ပီၼႆႉ မီးၼမ်လိူဝ် 100,000 ၵေႃႉၼႆဢေႃႈ။ ၵူၼ်းတီႈဢၼ်မႃးဢႅဝ်ႇလႄႇတီႈၼၼ်ႈ ၵမ်ႈပႃႈၼမ်တႄႉၵေႃႈ ပဵၼ်ၸၢဝ်းဢိတ်ႇသရေးလႄႈ ၸၢဝ်းယူးရူပ်ႉ ဝႃႈၼင်ႇၼႆ။ မိူဝ်ႈလဵဝ်ၼႆႉ ဝၢႆးလင်သေ ၵိူတ်ႇၶိုၼ်ႈပိူင်ပဵၼ်ၸိူင်ႉၼၼ်ယဝ်ႉၶႃႈ မၼ်းပဵၼ်ၶၢဝ်ႇယႂ်ႇလူင်ၵႂႃႇ တူဝ်ႈလုၵ်ႈလုမ်ႈၾႃႉယဝ်ႉၶႃႈ။ ႁဵတ်းႁႂ်ႈၵူၼ်းဢႅဝ်ႇလႄႇၶဝ်ၼႆႉၵေႃႈ ၵူဝ်ၼႃႇၸိူင်ႉၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ဢၼ်ပဵၼ်ၵူၼ်းဢွၼ်ၵူၼ်းဢႅဝ်ႇလႄႇလၢတ်ႈဝႃႈ ၵူၼ်းဢႅဝ်ႇလႄႇ ႁူဝ်ပၢၵ်ႇလႂ် 90% ၼႆႉတႄႉၵေႃႈ တႅပ်းတတ်းၸႂ် ဢွၵ်ႇတီႈမိူင်းဢၼ်ၼႆႉယဝ်ႉ ဢွၵ်ႇတီႈႁူမ်းသတေး ဢၼ်ၶဝ်မႃးလႄႇမႃးဢႅဝ်ႇၼၼ်ႉယဝ်ႉ။ ႁဵတ်းၼႆၵေႃႈ ပိူဝ်ႈဝႃႈမႆႈၸႂ်လွင်ႈႁူမ်ႇလူမ်ႈတူဝ်ၸဝ်ႈၵဝ်ႇၶႃႈ။ တွၼ်ႈတႃႇၵူၼ်းတီႈဢၼ်တိုၵ်ႉယူႇဝႆႉၼၼ်ႉၼႆၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႄႉၼမ်းဝႃႈ ပေႃးဝႃႈတေၵႂႃႇလႄႇၵႂႃႇၵိၼ်ၵႂႃႇႁၢင်ႈၼႆၵေႃႈ ႁႂ်ႈၵႂႃႇၵၼ်ပဵၼ်မူႇပဵၼ်ၸုမ်း ယႃႇပေၵႂႃႇၵေႃႉလဵဝ် လႄႈ ယႃႇပေၵႂႃႇၼႂ်းပိုၼ်ႉတီႈတီႈဢမ်ႇမီးၵူၼ်းလႄႈ ၸိူဝ်းၼႆႉၼႆၶႃႈဢေႃႈ။ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 3 ပီ 2025 တီႈပူၼ်ႉမႃးၼၼ်ႉၶႃႈ တီႈမူႇဝၢၼ်ႈဝၢၼ်ႈၼိုင်ႈ မီးၸိုဝ်ႈဝႃႈ သႃႇတႃႇပူႇၼႆၶႃႈ။ ပိုၼ်ႉတီႈတီႈၼၼ်ႈၼၼ်ႉ ပဵၼ်ပိုၼ်ႉတီႈဢၼ်ၵူၼ်းဢႅဝ်ႇလႄႇၶဝ် ၵႂႃႇလႄႇၵႂႃႇဢႅဝ်ႇၼမ်ၼႃႇ ယဝ်ႉၵေႃႈ ၶဝ်ၵႂႃႇၶၢတ်ႈႁွင်ႈၶၢတ်ႈတီႈယူႇႁႂ်ႈယူႇ မိူၼ်ၸိူင်ႉႁူမ်းသတေးႁဵတ်းၼႆဢႃႈ ၵွပ်ႈပိူဝ်ႈဝႃႈ မၼ်းယူႇၸမ်ပိုၼ်ႉတီႈၵဝ်ႇၵႄႇလႄႈ ဝတ်ႉလၢႆတီႈႁဵတ်းၼႆၶႃႈဢေႃႈ။ မီးၼၢင်းယိင်းၸၢဝ်းဢိတ်ႇသရေး လႄႈတင်းၼၢင်းယိင်းၸၢဝ်းဢိၼ်းတီးယႃး တီႈပဵၼ်ၸဝ်ႈၶွင်ႁူမ်းသတေးၶႃႈၼေႃႈ ယဝ်ႉၵေႃႈ ၽူႈၸၢႆးထႅင်ႈသၢမ်ၵေႃႉၶႃႈ။ ၸိူဝ်းၶဝ်ၼႆႉၵေႃႈ ၼင်ႈသေတူၺ်းလၢဝ်ဝႆႉယူႇႁိမ်းႁွမ်းဝတ်ႉတီႈၼိုင်ႈၸိူင်ႉၼႆၶႃႈ။ မိူဝ်ႈၽွင်းတီႈၶဝ်တိုၵ်ႉတူၺ်းလၢဝ်ယူႇၼၼ်ႉ တႄႉတႄႉမၼ်းမီးၶဝ်ပဵၼ်ႁႃႈၵေႃႉၵွၼ်ႇၶႃႈၼႃႇ။ ၵေႃႈမီးၽူႈၸၢႆးသၢမ်ၵေႃႉၶႃႈ ၶီႇတင်းလူတ်ႉထိပ်ႇၶႃႈၼေႃႈ ၸႂ်ႈဝႃႈ ၶီႇလူတ်ႉထိပ်ႇႁေ ၶဝ်ႈမႃး ပေႃးယဝ်ႉၵေႃႈ ထၢမ်ဝႃႈ ပမ်ႉၼမ်ႉမၼ်းမီးတီႈလႂ်။ ဢေႃႈ ၶီႇလူတ်ႉထိပ်ႇၼႃႇ ၶီႇလူတ်ႉၶိူင်ႈ ၶီႇလူတ်ႉၶိူင်ႈ ၶဝ်ႈမႃးထၢမ်ႁႃပမ်ႉၼမ်ႉမၼ်းႁေၼႆၶႃႈဢေႃႈ။ ၵမ်းၼႆႉ ဢၼ်ၸိူဝ်းၶဝ်ၼႆႉၵေႃႈ လၢတ်ႈဝႃႈ ပမ်ႉၼမ်ႉမၼ်းမီးတီႈၼၼ်ႈတီႈၼႆႈ ၼႆ ၶဝ်ၼႆႉၵေႃႈ လၢတ်ႈၵႂႃႇၼၼ်ႉၶႃႈၼႃႇ။ ၵမ်းၼႆႉ ၽူႈၸၢႆးသၢမ်ၵေႃႉၼၼ်ႉၵေႃႈ ဝႃႈ ယွၼ်းငိုၼ်းဢိတ်းလူး ယွၼ်းငိုၼ်း 100 ရူႇပီး ၼႆၶႃႈဝႃႈ။ ၵမ်းၼႆႉ ၸိူဝ်းၶဝ်ႁႃႈၵေႃႉၵေႃႈဝႃႈ ဢမ်ႇမီးဢမ်ႇပၼ် ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ႁဵတ်းၼၼ်ႁေၵေႃႈ ၶဝ်ၵေႃႈတိုၵ်ႉယွၼ်းယူႇၼႆႁေလႄႈ ၵေႃႈႁဵတ်းႁႂ်ႈၵူၼ်းဢႅဝ်ႇလႄႇ ဢၼ်ပဵၼ်ၽူႈၸၢႆးၼၼ်ႉၵေႃႈ ဢဝ်ငိုၼ်းပၼ်ၵူၼ်းၸၢႆးသၢမ်ၵေႃႉၼၼ်ႉ 20 ရူႇပီး ၼႆၶႃႈ။ ၵမ်းၼႆႉ ၽူႈၸၢႆးသၢမ်ၵေႃႉၼၼ်ႉၵေႃႈ ဢမ်ႇပေႃးၸႂ်ထႅင်ႈၶႃႈၼႃႇ ႁဵတ်းသင်လႄႈပၼ်မႃးၵႃႈၼႆႉၵူၺ်းၼႆ ၶဝ်ၵေႃႈလႆႈၽိတ်းၵၼ်မေႃးၵၼ် ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ၽူႈၸၢႆးတင်းသၢမ်ၵေႃႉၼၼ်ႉ ၼႆၵေႃႈ ဢီးၵူၼ်းဢႅဝ်ႇလႄႇၸၢႆးသၢမ်ၵေႃႉၼၼ်ႉၶႃႈၼႃႇ တူၵ်းၵႂႃႇၼႂ်းမႄႈၼမ်ႉၶႃႈ။ ၽိူဝ်ႇဝႃႈ ဢီးၵူၼ်းၸၢႆးသၢမ်ၵေႃႉတူၵ်းၼမ်ႉဢေႃႈၼႆၶႃႈ ၶဝ်သၢမ်ၵေႃႉၼၼ်ႉၵေႃႈ တဵၵ်းၵၼ်ႉၸၼ်ၼၢင်းယိင်းသွင်ၵေႃႉၼၼ်ႉ ၸိူင်ႉၼႆဢေႃႈ။ ႁဵတ်းၼၼ်ႁေလႄႈ ဢၼ်ပဵၼ်ၵူၼ်းဢႅဝ်ႇလႄႇသၢမ်ၵေႃႉ ဢၼ်တူၵ်းၵႂႃႇၼႂ်းၼမ်ႉၼၼ်ႉၶႃႈၼႃႇ တႃႇသွင်ၵေႃႉၼႆႉတႄႉၵေႃႈ လုၺ်းၼမ်ႉႁေၵေႃႈ ၶိုၼ်ႈၾင်ႇလႆႈ။ ထႅင်ႈၵေႃႉၼိုင်ႈတႄႉၵေႃႈ ၶဝ်လုၺ်းၼမ်ႉပဵၼ်ႁိုဝ်ၵေႃႈ ဢမ်ႇႁူႉၼၼ်ႉၼႃႇ။ ၵေႃႈၸူမ်ၼမ်ႉႁေ လူႉသဵင်ႈသၢႆၸႂ်ၵႂႃႇ ဝႃႈၼႆၶႃႈဢေႃႈ။ ဝၢႆးလင်သေ လႆႈၵိူတ်ႇၶိုၼ်ႈပိူင်ပဵၼ်ၸိူင်ႉၼႆယဝ်ႉၶႃႈ ၸဝ်ႈၼႃႈတီႈၶဝ်ၼႆႉၵေႃႈ ၸွမ်းတီႉယွပ်းတူဝ် ၵူၼ်းတီႈဢၼ်ထၢင်ႇထိုင်ဝႃႈ ႁဵတ်းၽိတ်းလႆႈသွင်ၵေႃႉ မိူဝ်ႈဝၼ်းထီႉ 8 တီႈပူၼ်ႉမႃးၼေႃႈ။ ထႅင်ႈၵေႃႉၼိုင်ႈတႄႉၵေႃႈ ထုၵ်ႇၺႃးတီႉယွပ်းတူဝ်လႆႈ ၼႂ်းဝၼ်းတိတ်ႉၶႃႈၼေႃႈ ဝၼ်းထီႉ 9 တီႈပူၼ်ႉမႃး ႁဵတ်းၼႆဢေႃႈ။ ၸဝ်ႈၼႃႈတီႈၶဝ်ၼႆႉၵေႃႈ ဢဝ်သူင်ႇၵႂႃႇႁူင်းပလိၵ်ႈႁေလႄႈ တေပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈၼႆၶႃႈ။ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ BBC ဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ ဢၼ်ၼႆႉၵေႃႈ ယုမ်ႇယမ်ဝႃႈ တေပဵၼ်တၢင်းႁူႉတၢင်းႁၼ် ပွတ်းတွၼ်ႈတွၼ်ႈၼိုင်ႈၶႃႈၼေႃႈ တွၼ်ႈတႃႇပီႈၼွင်ႉၶႃႈ တီႈတေဢွၵ်ႇတႃႈဢွၵ်ႇတၢင်း ဢွၵ်ႇၶၢဝ်းတၢင်းလႄႈ ၸိူဝ်းၼႆႉၶႃႈၼႃႇ။ ပေႃးဝႃႈတေၵႂႃႇလႄႇတီႈလႂ်တၢင်းလႂ်သေဢမ်ႇဝႃႈၼႆ ၵၢၼ်တီႈႁဝ်းၶႃႈ လဵပ်ႈႁဵၼ်းဝႆႉဝႃႈ ပိုၼ်ႉတီႈတီႈၼၼ်ႉၼၼ်ႉ မၼ်းၸၢင်ႈပဵၼ်ၽေးၸိူင်ႉႁိုဝ်ၼႆၵေႃႈ တေပဵၼ်လွင်ႈတီႈလီယူႇမိူၼ်ၵၼ်ၼႆၶႃႈၼေႃႈ။ ၼႆႉၵေႃႈပဵၼ်ပိူင်ပဵၼ်ၵိူတ်ႇၶိုၼ်ႈတီႈမိူင်းဢိၼ်းတီးယႃး ဝႃႈၼင်ႇၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၶႃႈမီးၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼႃႇ ၶႃႈၶႂ်ႈဢဝ်မႃးလၢတ်ႈၼႄပၼ်ပီႈၼွင်ႉၶႃႈ။ ဢၼ်ၼႆႉတႄႉၵေႃႈ မၼ်းဢမ်ႇၸႂ်ႈၶၢဝ်ႇၼင်ႇၵဝ်ႇ ၵူၺ်းၵႃႈ ပိူၼ်ႈလၢတ်ႈဝႃႈ မိူဝ်ႈလဵဝ်ၼႆႉ ပိူင်ပဵၼ်ၸိူင်ႉၼႆၼႆႉ မၼ်းမီးမႃးယဝ်ႉၼႆဝႃႈ ၶႂ်ႈႁႂ်ႈၼၢင်းယိင်းၶဝ် ႁႂ်ႈလႆႈႁပ်ႉႁူႉၼႆၶႃႈဢေႃႈ။ ပိူင်ပဵၼ်မၼ်းၼႆႉ မၼ်းမီးၼၢင်းယိင်းၵေႃႉၼိုင်ႈၶႃႈ မၼ်းၼၢင်းၼႆႉၵေႃႈ ၶိၼ်းဝႆႉ ၵူၼ်းသေၵေႃႉၵေႃႉ ၶဝ်တေၵႂႃႇႁူပ်ႉထူပ်းၵၼ် တီႈသဵၼ်ႈတၢင်းတီႈၼိုင်ႈ ႁဵတ်းၼႆၶႃႈၼေႃႈ။ ၵမ်းၼၼ်ႉ မၼ်းၼၢင်းၼႆႉၵေႃႈ ၵႂႃႇထိုင်ယဝ်ႉႁေလႄႈ မၼ်းၼၢင်းၼႆႉၵေႃႈ လဵၼ်ႈၾူၼ်းၶႃႈ။ ၸိူင်ႉၼင်ႇတီႈႁူႉၵၼ်ၶႃႈၼေႃႈ ၵူၼ်းမိူဝ်ႈလဵဝ်ၼႆႉၵေႃႈ တေၵျိူၵ်ႈလဵၼ်ႈၾူၼ်းၼႃႇၶႃႈၼေႃႈ။ ဢမ်ႇဝႃႈတေပဵၼ် လၢတ်ႈတေႃႇ ၵေႃႉႁၵ်ႉၵေႃႉပႅင်းႁႃႉ ၵူၼ်းႁူႉၸၵ်းႁႃႉ လဵၼ်ႈၵဵမ်းႁႃႉ ဢမ်ႇၼၼ်ၵေႃႈ တူၺ်းၼင်တူၺ်းၸိူင်းႁႃႉ လဵၼ်ႈသူဝ်ႇသျႄႇမီႇတီႇယႃႇႁႃႉ ႁဵတ်းၼႆၼႃႇၼေႃႈ။ မၼ်းၼႆႉၵေႃႈ ၸုၵ်းႁေလဵၼ်ႈယူႇ လူၺ်ႈတီႈ မၼ်းၵေႃႈ ဢမ်ႇတူၺ်းသၢႆႉတူၺ်းၶႂႃ ဢမ်ႇတူၺ်းၼႃႈတူၺ်းလင်ၶႃႈၼႃႇ။ မိူဝ်ႈၽွင်းၼင်ႇၼၼ်ၼၼ်ႉၼႆႉၵေႃႈ မီးၵႃးလမ်းၼိုင်ႈၶႃႈၼေႃႈ လူတ်ႉတူႈလမ်းၼိုင်ႈၼႆႉၵေႃႈ မႃးႁေႃႈၵိုတ်းတၢင်းလင်မၼ်းႁေ မၼ်းၼၢင်းၵေႃႈ ယင်းဢမ်ႇပႆႇပေႃးတူၺ်းႁၢင်ႈတိူဝ်ႉၶႃႈၼႃႇ တိုၵ်ႉလဵၼ်ႈၾူၼ်းယူႇ။ ၵွပ်ႈပိူဝ်ႈဝႃႈ လူတ်ႉၵႃးမိူဝ်ႈလဵဝ် ၵႃးမၢင်လပ်းၼႆႉ မၼ်းၵေႃႈမီးသဵင်ၸႂ်ႈဢႃႈ။ ၵမ်းၼႆႉ ပိူၼ်ႈၵေႃႈ ပိုတ်ႇၽၵ်းတူၵႃး ၽၵ်းတူလူတ်ႉတူႈၼၼ်ႉမႃးယဝ်ႉၵေႃႈ ဢုမ်ႈဢဝ်မၼ်းၼၢင်းၶိုၼ်ႈၵႂႃႇ။ ၵမ်းၼႆႉ ပေႃးဝႃႈပိူၼ်ႈဢုမ်ႈမၼ်းၼၢင်းၶိုၼ်ႈ မၼ်းၶွင်ႉသႅၼ်ႇသႅၼ်ႇၶႃႈၼေႃႈ မၼ်းၵေႃႈဢမ်ႇပေႉႁႅင်းပိူၼ်ႈဢေႃႈၶႃႈၼႃႇ။ ပိူၼ်ႈၵေႃႈ ဢဝ်မၼ်းၼႆႉ ၶိုၼ်ႈၵႂႃႇၼိူဝ်လူတ်ႉတူႈၼၼ်ႉႁေ ၵမ်းၼႆႉ ၼႂ်းလူတ်ႉတူႈၼၼ်ႉၵေႃႈ တေမီးၽူႈၸၢႆးယူႇမွၵ်ႈသီႇၵေႃႉ ၸိူင်ႉၼႆၶႃႈၼႃႇ။ ၵမ်းၼႆႉ ပိူၼ်ႈၵေႃႈ တေမႃးၵၼ်ႉၸၢၼ်မၼ်းယဝ်ႉၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ မၼ်းၼၢင်းၵေႃႈလၢတ်ႈဝႃႈ မၼ်းၼၢင်းၼႆႉမီးငိုၼ်း သူၶႂ်ႈလႆႈငိုၼ်းၵႃႈႁိုဝ် တေပၼ်ငိုၼ်းၵူၺ်း ယႃႇပေႁဵတ်းသင်တီႈမၼ်းၼၢင်းလႃႈ ႁဵတ်းၼႆ။ ၵမ်းၼႆႉ ၽူႈၸၢႆးၸိူဝ်းၼၼ်ႉၵေႃႈဝႃႈ ငိုၼ်းၼႆႉ ဢမ်ႇၶႂ်ႈလႆႈၼၼ်ႉၶႃႈၼႃႇၼေႃႈ။ ၵေႃႈၵၼ်ႉၸၢၼ်လူလၢႆမၼ်း ႁဵတ်းၼႆ။ ၵမ်းၼႆႉ မၼ်းၼၢင်းၵေႃႈ ဢမ်ႇၽွမ်ႉၶႃႈၼေႃႈ ႁွင်ႉႁွင်ႉသႅၼ်ႇသႅၼ်ႇ ႁွႆးႁႆးၼႆ။ ၵမ်းၼႆႉ ၽူႈၸၢႆးၶဝ်ၸိူဝ်းၼၼ်ႉၵေႃႈဝႃႈ လူဝ်ႇဢဝ်လၢႆးၶႅမ်ႉဝႆႉၼႆ။ ၵမ်းၼႆႉ ပိူၼ်ႈၵေႃႈတွႆႇမၼ်းၶႃႈၼေႃႈ တွႆႇတွင်ႉတွႆႇႁၢင်မၼ်းႁေၵေႃႈ ၵမ်းၼႆႉ ပိူၼ်ႈၵေႃႈၵၼ်ႉၸၢၼ်မၼ်းၼၢင်းၶႃႈၼႃႇ ၵူၼ်းၼႂ်းၵႃးၼၼ်ႉၼႃႇၶႃႈ။ မၼ်းမိူၼ်ၼင်ႇမီးပဵၼ်လၢႆၵေႃႉႁဵတ်းၼႆၼၼ်ႉၶႃႈၼႃႇၼေႃႈ။ ပိူၼ်ႈၵေႃႈၵၼ်ႉၸၢၼ်လူလၢႆမၼ်းၼၢင်းႁေ ၵမ်းၼႆႉ ပိူၼ်ႈၵေႃႈႁေႃႈၵႃးၼႆႉၶႃႈၼႃႇ ၵႂႃႇၵိုတ်းတီႈၼႂ်းပႃႇ ၼႂ်းထိူၼ်ႇတီႈၵႆၵူၼ်းႁေ ၸိူင်ႉၼႆၸႃႉ ပိူၼ်ႈၵေႃႈ ၵူၼ်းၸၢႆးၼႂ်းၵႃးၼၼ်ႉၼႆႉ ပိူၼ်ႈၵေႃႈ ပိၼ်ႇၵၼ်ၶႃႈၼေႃႈ ပိၼ်ႇပုတ်ႈၵၼ်ႁေၵေႃႈ ၵၼ်ႉၸၢၼ်လူလၢႆမၼ်းၼၢင်းၶႃႈ။ ၵမ်းၼႆႉ ပိူၼ်ႈၵေႃႈႁေႃႈၵႃးႁေ ၵႂႃႇထႅင်ႈတီႈၼိုင်ႈ ၵႂႃႇႁႃဢူၺ်းၵေႃႉၶဝ် ထႅင်ႈသွင်သၢမ်ၵေႃႉ။ ၵမ်းၼႆႉ ပိူၼ်ႈၵေႃႈ ၼႂ်းၵႃးၼၼ်ႉမီးၼၢင်းယိင်း ၵေႃႈ သူၶႂ်ႈႁဵတ်းသင် မိူၼ်ၼင်ႇဝႃႈ ပိၼ်ႇပုတ်ႈၵၼ်ၼၼ်ႉၶႃႈၼႃႇ။ ၵမ်းၼႆႉ ၶဝ်ၵေႃႈဢဝ်ၵႃးၼႆႉ ၵႂႃႇၵိုတ်းတီႈၵႆၵူၼ်းတီႈၼၼ်ႈႁေ ၵမ်းၼႆႉ ၵူၼ်းၸၢႆးၸိူဝ်းဢၼ် မိူၼ်ၸိူင်ႉဝႃႈ ၵၼ်ႉၸၢၼ်လူလၢႆၼၢင်းၵေႃႉၼႆႉယဝ်ႉၶႃႈၼေႃႈ ၵေႃႈလူင်းၵႃးမႃး ၶဝ်ၵေႃႈမႃးၵိၼ်ၵျေႃႇၵိၼ်ႁၢင်ႈၵၼ် ယဝ်ႉၵေႃႈ ႁႂ်ႈၽူႈၸၢႆးထႅင်ႈသွင်သၢမ်ၵေႃႉ တီႈဢၼ်ၶဝ်မႃးႁႃတီႈမႂ်ႇၼႆႉ ၶိုၼ်ႈၵႂႃႇၵၼ်ႉၸၢၼ်လူလၢႆမၼ်းၼၢင်း ႁဵတ်းၼႆၶႃႈၼေႃႈ။ ၵၼ်ႉၸၢၼ်လူလၢႆမၼ်းၼၢင်း ဢိမ်ႇယဝ်ႉသင်ယဝ်ႉ ႁဵတ်းၼႆၼေႃႈ။ ၶဝ်ၼႆႉၵေႃႈ သိုပ်ႇႁေႃႈၵႃးၼႆႉ ၵႂႃႇႁေၵေႃႈ ဢဝ်မၼ်းၼၢင်းၼႆႉ ပွႆႇတူၵ်းပႅတ်ႈၵၢင်တၢင်းႁေ ၶဝ်ၵေႃႈႁေႃႈၵႃးႁေၵေႃႈ သိုပ်ႇၵႂႃႇႁဵတ်းၼႆ။ လွင်ႈၼႆႉ လႆႈႁၼ် ပိူၼ်ႈဝႃႈ မၼ်းၵေႃႈသမ်ႉၸၢင်ႈမီးယဝ်ႉၼၼ်ႉၶႃႈၼႃႇ။ ၵွပ်ႈၼၼ်လႄႈ ၼၢင်းယိင်းၶဝ်ၼႆႉ ႁႂ်ႈလႆႈၾၢင်ႉသတိၼမ်ၼမ် ပေႃးဝႃႈၵႂႃႇၸွမ်းတၢင်းၶႃႈၼႃႇ ၵႂႃႇၸုၵ်းပႂ်ႉၸွမ်းတႃႈၸွမ်းတၢင်းႁႃႉ ပႂ်ႉလူတ်ႉပႂ်ႉၵႃးယူႇႁႃႉလႄႈ ၸိူင်ႉၼႆၼႆႉ ယႃႇပေမုင်ႉလဵၼ်ႈၾူၼ်းၼႃႇ ယႃႇပေမုင်ႉတူၺ်းၾူၼ်းၼႃႇ တူၺ်းၼႃႈတူၺ်းလင် တူၺ်းသၢႆႉတူၺ်းၶႂႃၽွင်ႈ ႁဵတ်းၼႆဢေႃႈ။ ပေႃးယဝ်ႉၵေႃႈ ႁႂ်ႈလႆႈသတိၼမ်ၼမ် ႁဵတ်းၼႆၼေႃႈ။ ၽေးၼႆႉ မိူဝ်ႈပႆႇပဵၼ်ၼႆႉ မၼ်းၵေႃႈ ၵႆၽေးၵေႃႈ ႁႂ်ႈဝႄႈၽေးဝႆႉၵွၼ်ႇ။ ပေႃးဝႃႈမၼ်းပဵၼ်မႃးယဝ်ႉၼႆ မၼ်းၼႆႉၵေႃႈ ယၢပ်ႇၽိုတ်ႇယဝ်ႉၼၼ်ႉၶႃႈၼႃႇ။ မိူၼ်ၼၢင်းၵေႃႉၼႆႉ တီႈမၼ်းၺႃးၵႂႃႇၼႆႉ မၼ်းၼႆႉ ပေႃးၶႂ်ႈယွင်ႇၵႂႃႇယဝ်ႉ ၸိူင်ႉၼႆၼၼ်ႉၶႃႈၼႃႇ။ လွင်ႈတၢင်းမၼ်းၼႆႉ ပဵၼ်ႁဵတ်းၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ တေလႆႈဝႃႈၸိူင်ႉႁိုဝ် မၼ်း ပိူၼ်ႈဝႃႈမၼ်းပဵၼ်မႃးယဝ်ႉႁဵတ်းၼႆၶႃႈၼေႃႈ ပိူၼ်ႈၵေႃႈမႃးၾၢင်ႉမႃးတိူၼ်းထိုင်ၵၼ် ႁဵတ်းၼႆဢေႃႈ။ မၼ်းၵေႃႈပဵၼ်တီႈဢၼ်ပိူၼ်ႈႁဵတ်းၼႄၵူၼ်း ႁဵတ်းၸိူင်ႉၼႆၶႃႈၼေႃႈ ဝႃႈလွင်ႈငဝ်းလၢႆးၸိူင်ႉၼႆၵေႃႈ မၼ်းပဵၼ်မႃးယဝ်ႉၼႆလႄႈ ႁႂ်ႈလႆႈၾၢင်ႉသတိၵၼ်ၼမ်ၼမ်ၼႆၶႃႈၼေႃႈ။ မၢင်ၵေႃႉၵေႃႈ ပိူၼ်ႈတီႉၺွပ်းၵႂႃႇၵၼ်ႉၸၼ်ၼႆၵေႃႈ ပိူၼ်ႈတီႉၺွပ်းၵႂႃႇပဵၼ်တူဝ်ယိူဝ်ႇႁႃႉလႄႈ ၸိူင်ႉၼႆၼၼ်ႉၼႃႇ ၵေႃႈသျႄးၵႂႃႇၼမ်ၼမ်ၶႃႈၼေႃႈ ႁႂ်ႈၸၢင်ႈလႆႈၾၢင်ႉသတိၵၼ်ၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉသေၵမ်းၼႆၶႃႈဢေႃႈ။ ဢၼ်တီႈၶႃႈလၢတ်ႈၵႂႃႇလွင်ႈၼၢင်းယိင်းၼႆႉတႄႉၵေႃႈ မၼ်းပိူၼ်ႈႁဵတ်းၸိူင်ႉၼႆ ႁႂ်ႈၵူႈၵေႃႉၸၢင်ႈလႆႈၾၢင်ႉ ယွၼ်ႉပိူဝ်ႈဝႃႈ မိူဝ်ႈလဵဝ်လွင်ႈပိူင်ပဵၼ်ၸိူင်ႉၼႆၵေႃႈ မၼ်းမီးယဝ်ႉႁဵတ်းၼႆဢေႃႈ။ ၶႂ်ႈယွၼ်းလၢတ်ႈၼႄၸိူင်ႉၼႆၶႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ။